ชาติ เพื่อก้าวสู่ประชาธิปไตยที่มั่นคง รู้สิทธิ รู้หน้าที่ ตามวิถีประชาธิปไตย ฮัลโหล สวัสดีครับ สวัสดีค่ะ จากไหนครับ คุณคือผู้โชคดีที่ได้รับเงินสด 1 ล้านบาท แต่ต้องโอนค่าธรรมเนียมมาก่อน 5,000 บาทนะคะ หลังจากนั้นทางเราจะทำการโอนเงินกลับไปให้ค่ะ จริงเหรอครับ จริงเหรอครับ งั้นเดี๋ยวผมโอนค่าธรรมเนียมไปให้นะครับ ขอเลขบัญชีด้วยครับ ได้ค่ะ คุณโชคดีมากนะคะ รีบโอนค่าธรรมเนียมมาก่อนได้เลยค่ะ หยุดก่อน นายจะเชื่อจริงๆ เหรอ นี่มันหลอกกันชัดๆ เลย ฮะ จริงเหรอ หลอกยังไงอะ นั่นสิเธอ ลองคิดดูสิว่าเราจะได้รับเงินล้านจากอะไรล่ะ ในเมื่อไม่ได้ไปเสี่ยงโชค หรือลุ้นรางวัลอะไรเลย จำไว้ ไม่มีใครให้เงินเราฟรีๆ โดยที่เราไม่รู้ตัวหรอกนะ แถมยังให้โอนค่าธรรมเนียมไปให้ก่อนอีก คุณคะ เราไม่ได้โกงนะคะ โอนมาก่อน เดี๋ยวพิสูจน์ได้ค่ะ ไม่เอาละ ไม่เอาละ ผมไม่เชื่อ ผมไม่เชื่อ ไม่โอน ไม่โอน ไม่คุยด้วยละ กลโกงมีทุกที่ จำให้ขึ้นใจ อย่าเชื่อ อย่าคุย อย่าโลภ อย่าโอน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อม เพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ပီႈၼွင်ႉၶဝ်သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတၢင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီၵႂႃႇၵႆ ၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ တၢင်းႁူႉဢိတ်းဢွၼ်ႇၼိုင်ႈ ၵူၺ်းၵေႃႈ ယႃႇပေထၢင်ႇမၼ်းတိူၼ်ႈ။ တၢင်းႁူႉသင်ဝႃႈ လီလႆႈၵဵပ်းႁွမ်ဝႆႉ ၼႂ်းၸႂ်ႁဝ်း မိူၼ်ၼင်ႇၽူႈၶဝ် တေႃႇမဵတ်ႉၶွင်လိၼ်ဢွၼ်ႇ ၵဵပ်းတွမ်ၵမ်းဢိတ်းဢိတ်း တေႃႇပေႃးၵေႃႇတင်ႈလႆႈ လွၼ်ႇပုၵ်ႇ မိူၼ်ၼင်ႇယၢတ်ႇၼမ်ႉလၢႆမဵတ်ႉ ၵဵပ်းႁွင်ႉဝႆႉ ဢမ်ႇလိုမ်းဢမ်ႇဝၢႆး တေႃႇပေႃးတဵမ်ဢုမ်ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶဝ် ႁႂ်ႈမေႃႁဵၼ်းႁူႉ ပၢႆးႁူႉပၺ်ႇၺႃႇ ၵႂႃႇလႆႈလွႆးသေၵမ်းၶႃႈၼႃႈ။ ဝၵ်းငဝ်းႁၢင်ႈသဵင် လုၵ်ႈဢွၼ်ႇတႆးၼႆႉ ၵၢင်ၸႂ် ဢၼ်ၶႂ်ႈႁႂ်ႈလုၵ်ႈဢွၼ်ႇတႆး ၼႂ်းၵုၼ်ပၢင်ၵုၼ်ၶူင်းတင်းသဵင်ႈ ဢိၵ်ႇႁူမ်ႈပႃး လုၵ်ႈဢွၼ်ႇတႆးႁဝ်းၶဝ် ၵူႈတီႈတီႈ ၵူႈမိူင်းမိူင်းၸိူဝ်းၼၼ်ႉ ႁႂ်ႈလႆႈတူၺ်းႁၼ်ႁူႉမေႃ ယိူင်ႈႁဵတ်းၸွမ်းၵႂႃႇလႆႈ ႁႂ်ႈၸဵဝ်းတဵမ်ထူၼ်ႈပဵၼ်လီလႆႈတႄႉတႄႉသေၵမ်း။ လုၵ်ႉတီႈပၢၼ်လုၵ်ႈဢွၼ်ႇတႆးလႆႈလီၼၼ်ႉသေ ႁႂ်ႈငဝ်းလၢႆးၵူႈလွင်ႈလွင်ႈၵေႃႈ လႆႈလီသေဢွၼ် တွၼ်းသေၵဝ်ႇမႃးလႆႈသေၵမ်း။ ႁႂ်ႈလွင်ႈငမ်းယဵၼ်တႆး ယိုၼ်းယၢဝ်းၵႂႃႇသေၵမ်း။ လုၵ်ႈဢွၼ်ႇၶဝ်ၵေႃႈ မေႃႁၵ်ႉႁွမ်ဢွမ်ႈပႅင်းၵၼ်သေ ယူႇလီၶိုၼ်ႈယႂ်ႇမႂ်ႇသုင်လႆႈၼင်ႇၵၼ်ၵႂႃႇ တင်းမူၼ်ႈမူၼ်ႈသိူဝ်းသိူဝ်း ၵူႈၵေႃႉလႆႈသေၵမ်း။ ဝၼ်းမိူဝ်းၼႃႈၼႆႉ ႁႂ်ႈပဵၼ်ဝၼ်းႁိူဝ်ႈႁိူင်းပိူင်းသႂ်မႃးလႆႈၼင်ႇၵၼ် ၼင်ႇထုင်းၵႂၢမ်းတႆးပေႃးမီးဝႃႈ တုမ်ႇမွၵ်ႇ ႁႂ်ႈလႆႈၵီႈၵူႈလူင် တႆးၵူႈတူဝ် ႁႂ်ႈလႆႈႁူႉမေႃ ၸႂ်ႉတိုဝ်းလိၵ်ႈလၢႆးတႆးၵႂႃႇလႆႈ လီလီငၢမ်းငၢမ်းသေၵမ်း။ ၵူႈလူင်မွၵ်ႇ ဢၼ်ၵီႈမႃးၵေႃႈ ႁႂ်ႈလႆႈမီးငဝ်း ႁၢင်ႈၽၢင်လီ ဢိၵ်ႇသၢႆသႅဝ်ႁွမ်လီ တႃႇႁၢင်ႈၶိူင်ႈပၼ်လႆႈ မိူင်းၵူၼ်းႁဝ်းၵႂႃႇလႆႈသေၵမ်းၼႆသေ မႂ်ႇသုင် ယဝ်ႉသိုပ်ႇ မႂ်ႇသုင်ၵႂႃႇၼႃႈ။ ႁဝ်းလူဝ်ႇၸွႆႈၵၼ်ၵႄႈ မိူဝ်ႈမၼ်းယၢပ်ႇ၊ ႁဝ်းလူဝ်ႇၸွႆႈၵၼ်ႁၢပ်ႇ မိူဝ်ႈမၼ်းၼၵ်း၊ လူဝ်ႇမေႃႁၵ်ႉၵၼ် မိူဝ်ႈပႆႇတၢႆ၊ လူဝ်ႇမေႃသႄႈလၢႆး မိူဝ်ႈပႆႇသုမ်း။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႆႇ AM 1476 ၵီႇလူဝ်ႇႁိူတ်ႉၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်သေ ထိုင်မႃးၼႂ်းဝၼ်းသုၵ်းထီႉ 12 လိူၼ် 9 2025 ပဵၼ်လိူၼ် 10 လွင်ႈ 5 ၶမ်ႈ ယူႇၸွမ်းၶႃႈႁဝ်း မူဝ်ၶၢဝ်ၼူၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ ၶၢဝ်းယၢမ်း 10 ထိုင် 11 မူင်း ၸိူင်ႉၼင်ႇၼႆ တီႈ AM 1476 ၵီႇလူဝ်ႇႁိူတ်ႉၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၵၼ်ယဝ်ႉၼႆၶႃႈ။ ပီႈၼွင်ႉႁဝ်းၶဝ်ၵေႃႈ ယႃႇလိုမ်းၶႃႈ ၾိင်ႈၾႃႉရႃႇသီႇ ယၢမ်းၽွင်းတေႃႈလဵဝ်ၵေႃႈ မၢင်တီႈ တိုၵ်ႉမီးၾူၼ်တူၵ်းလူင်းမႃး ႁၢဝ်ႈႁႅင်း မၢင်တီႈၵေႃႈ ဢမ်ႇတူၵ်းသေတႃႉၵေႃႈ ၵူဝ်ၸၢင်ႈမီးၼမ်ႉထူမ်ႈၼမ်ႉၼွင်းလႆမႃး။ ပီႈၼွင်ႉၶဝ် လူဝ်ႇလႆႈၾၢင်ႉၵၼ်ဝႆႉ ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃးၶဝ်ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ၼင်ႇႁိုဝ် မၢၵ်ႇၶဝ်ႈတဝ်ႈၼမ်ႉႁဝ်းၶႃႈ ပေႃးတေဢမ်ႇလူႉၵွႆၼၼ်ႉၼႆၶႃႈၼေႃႈ။ ဢဝ်မႃးၾၢၵ်ႇတွၼ်ႈၸူးထိုင် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၵႃႈယိင်းလဝ်ႈသႅင်ႁွမ် လႅၼ်ႈတႆႈဢွမ်ႁဝ်းပီႈ ပီႈၼၼ်ႉမီးတီႈမိူင်းၵၢင် သင်ဝႃႈမိူဝ်ႈၼႆႉ လႆႈဝႃႈပိဝ်ၸၼ်ၶႂၢင်ႁွင်ႇ ႁွပ်ႇယွင်ႈသူလဵၵ်ႉလႃႈလႃႈလိူၼ် ၵေႃႈၼေႃႈ ၸိုၼ်ႈငိုၼ်းႁၢင်ႈသၢင်ႈတေႃႇ လႆႈမျေႃႇလႆႈထူပ်း ၸုင်ၸၢႆးပႃးၶမ်းလင်။ ၼၢင်းႁၢင်ႈလီပီႈဢိူၺ်းၸဝ်ႈ ၼၢင်းႁၢင်ႈလီပီႈဢိူၺ်းၸဝ်ႈ ဢၼ်ၵႃႈဝၼ်းပူၼ်ႉမႃး ၵေႃႈႁဝ်းတေႃႇႁိုဝ်ယၢမ်ႈထူပ်း ၸုင်မၢၼ်ႇၺႃး မၢၼ်ႇၺႃး။ မိူဝ်ႈၼႆႉ တေလႆႈဝႃႈ ၵၢမ်ႇသုၼ်ႇမုၼ်တေႃႇ ပီႈၸင်ႇလႆႈမျေႃႇလႆႈထူပ်း သူလဵၵ်ႉလႃႈလႃႈလိူၼ် ၵေႃႈၸိုၼ်ႈငိုၼ်းၼုမ်ႇၶၢဝ်ၼမ်ႉတႅင်ၵႃႈ။ ႁႃႈယွတ်ႈလမ်ၵေႃႈၼေႃႈ သမ်ႉၸိုင် လုၵ်ႈယိင်းႁၢင်ႈလီပိူၼ်ႈ ပီႈဝၼ်းၼႆႉ သူလုၵ်ႉတၢင်းၽႆးလႄႈ ၸဝ်ႈဢေႃႈ ၶဝ်ႈတၢင်းပႃႇလႆႈ ၼိုင်ႈသွၵ်ႈပွင် ၵႅမ်ႈဢွၼ်ႇၶွင်ႁဝ်း ၶႂ်ႈယွၼ်းထၢမ် ႁဝ်းၶႂ်ႈယွၼ်းထၢမ် တႄႉတႄႉၼေႃႈ။ ၼႆႉတႄႉၵေႃႈ ပိူၼ်ႈတင်ႈဝႃႈ သိုၼ်း လိူၼ်ႁွမ်လိင်းယင်း သၢမ်ၵႂၢင်ႈၼွင်ႉဢိူဝ်ႈ ပီႈႁဝ်းၵႂၢမ်းယၢမ်ႈထူပ်း ႁၼ်မႅၼ်ႈသူလဵၵ်ႉလႃႈလႃႈလိူၼ် ၵေႃႈၸိုၼ်ႈငိုၼ်းမီးႁၢင်ႈမီးထၢင်ႇၼႃႇ။ ဝၼ်းၼၼ်ႉၼႆႉ ပီၼႆႉလိူၼ်ၼႆႉ မၼ်းထုၵ်ႇသူလႄႈႁဝ်း ၵေႃႈၼေႃႈ ၸဝ်ႈတၢင်းပီႈ တီႈၼႆႈထူပ်း ၸုင်မၢၼ်ႇၽူႈ မၢၼ်ႇၽူႈ။ ၼႆႉၼႆႉ ပီႈၵေႃႈယွၼ်းၼၼ်ႉ ထၢမ်မႃးတေႃႇ ၶၢဝ်ႇၼေႃႈ ၵဵင်းလီသူၺ်ႇ ပီႈၸႃႉၸင်ႇႁုၼ်ႈမုၼ် ပွင်ႇမႂ်ႇမႂ်ႇပီႈ ၸွင်ႇပႃးမီးၵေႃႈၼေႃႈ ဢၼ်ၼႆႉၵေႃႈ ၶၢင်ႈၵႂၢမ်းဢိင်မွႆႈ တွႆႇပူႇ။ ၽူဝ်တႄႉ ပွင်ႇမိူဝ်ႈၸႂ် လႆႈႁၼ်လႆႈယဵၵ်ႈလႆႈတူၺ်း ၽူႈၵူၺ်းဝႃႈ မၼ်းပီႈသၢင်ႇတေႃႇ လႅပ်ႈတေသမ်ႉမီးၵူပ်းၵွင်ႈ ၽေႃႇတူၺ်း ၸပ်းၵႂႃႇၸပ်းယင်း ၸပ်းပႆလူင် တႄႉတႄႉၼေႃႈ။ ၼႃႇ ၼွင်ႉတေဝူၼ်ႉတွပ်ႇ ၶဝ်ႈၽိုၼ်းၵေႃႈ ပဵၼ်ပီႈႁဝ်းၼႆႉ ၶႅၼ်းတေႃႈ ပေႃးထွမ်ႇပေႃးယိၼ်းမၼ်းသေၵမ်းၶႃႈ။ ပီႈမိူဝ်ႈလဵဝ် ၼွင်ႉပီႈတေထၢမ် သမ်ႉဝႃႈယွၼ်းၵဝ် ပီႈတွၼ်ႈဢၼ်တၢင်းႁဝ်းၼႆႉ တေလၢတ်ႈပွႆႇၽေၼႆႉ ပီႈတွင်းဝႆႉၼႃႇ။ သၢႆၼမ်ႉၵႂၢင်ႈ ၼွင်ႉယိင်း ပီႈမီးၸိုဝ်ႈၵေႃႈ တေလၢတ်ႈၼႄ ၵပ်းၶုၼ်ၼႆၼေႃႈ ၼေႃႈ။ ၸွႆႈလူပီႈၼႃႈၵိုင်ႇတၢင်းလွင်ႈပီႈၸဝ်ႈ လူသုတ်းတၢင်းပႃးမွႆး ပူႇရိမႃႇ ပေႃးမႃးတေႃႇသူႇပီႈၸၢႆး ၽႃႈၶမ်းမႃးလင်။ ၼၢင်းၼွင်ႉယိင်းတီႈၵၢင်မႆႈ ၵၢင်မႆႈတီႈမိူဝ်ႈဝႃး မိူဝ်ႈသိုၼ်းႁူႉထိုင်ပိုတ်ႇတၢင်း ၽၢႆႇၸၢႆးပီႈတီႈမႃး။ မႃးထႅဝ်တီႈပွႆးတီႈလႃး မႃးလႄႇမႃးႁူပ်ႉထူပ်း မႃးယွၵ်ႇသေလႄႈၼႃႈ ၼွင်ႉယိင်းလႄႇမႃးလၢတ်ႈၵႂၢမ်းတေႃႇ ၼေႃႈ ၶုၼ်ပီႈႁဝ်းၼႆႉၼေႃႈ တေပေႃးလႆႈသူမ်ၽူၼ်းၵႄႇလိူဝ်ၶႃႈၼေႃႈၸဝ်ႈၼေႃႈ။ တူၺ်းလူး ၽွင်းယၢမ်းမႃး ပီႈၸဝ်ႈမႃး သေယိင်းဝႃႈ မႃးၶမ်းဢီး ၸွင်ႇဢသၢႆးၶမ်းမႃး ပီႈဢိူၺ်း လႆႈသိုပ်ႇပျေႃႇသႃႇယႃႇယိၼ်း မူၼ်ႈၼႂ်းၸႂ်။ ဢၼ်ၼႃႇ တီႈထၢမ်လၢတ်ႈမႃးဝႃႈ သႅင်ၼွင်ႉယိင်း တီႈၸွင်ႇလႆႈ မီးၵေႃႉႁၵ်ႉၵေႃႉပႅင်းမႃးလႅင်း ၼႂ်းၸဝ်ႈဝၼ်းၼႃႈသိုၼ်း။ ပေႃးလင်ဢၼ်ၵေႃႉတီႈၶဝ်ပဵၼ်ၼႃႈႁိူၼ်းၼႃႈယေး ႁူမ်ႈတင်းလဵင်ႉဢီးတီႈတိုၼ်းဝႃႈ ထၢင်ႇၶုၼ်ပီႈဢိူၺ်းၼႆႉၼေႃႈ မီးတီႈၵူဝ်မိူင်းလႂ် မီးလုၵ်ႈၸၢႆးၽႂ်ၵူၺ်းၼႃႇၼေႃႈ။ တူၺ်းလူး တီႈလၢတ်ႈပၼ် ယိင်းဢဝ်ၶိုၼ်းလူးၼၼ်ႉ ယိင်းလူးၼၢင်းလီမႃး ႁွတ်ႈထူပ်းမႃး တေႃႇၸွင်ႇသူမူၼ်ႈသိူဝ်းၸႂ်ၼႆ။ ဢၼ်ၼၼ်ႉၼႆႉ ပေႃးဝႃႈသူမူၼ်ႈသိူဝ်းၵေႃႈ ၶႅၼ်းတေႃႈမႃးလၢတ်ႈဝႆႉ ၽီၼႆႉၼၢင်းၶႃႈလူး ပီႈၼႆႉၼႃႇ။ ယၢမ်းမႃးမိူဝ်ႈလဵဝ်ၼႆႉ ၸၢႆးတီႈပီႈမႃးၵေႃႈ ၼွႆႉၵႂႃႇလႄႈ မႃးလၢတ်ႈၵႂၢမ်းတေႃႇ ၼေႃႈ ႁွမ်ၼွင်ႉယိင်း ပိုင်ႈမွင်းယူႇယၢမ်းၶမ်ႈယၢမ်းၼႂ်ၼႆႉဢေႃႈ ၼေႃႈ။ ၼင်ႇဢၼ်ၵၢင်ၸႂ်ပီႈႁဝ်းၶႃႈ မီးၸိူင်ႉႁိုဝ်ၼႆၵေႃႈ မႃးလၢတ်ႈၼႄၶႃႈၼွင်ႉသေၵမ်းၶႃႈပီႈ။ ပႂ်ႉထၢမ်ၼႃႈၼွင်ႉယိင်း ဢၼ်ၵၢင်ၸႂ်ပီႈ မီးဝႆႉယူႇၼႂ်းဢူၵ်း တူၵ်းဝႆႉယူႇၼႂ်းၶႆႈ ၼင်ႇႁိုဝ်ပေႃးလႆႈၶႆႈဢွၵ်ႇမွၵ်ႇၼႄၼွင်ႉၼၼ်ႉၼႆ ပႂ်ႉထွမ်ႇၼႃႈၼွင်ႉယိင်းၼႃႈ။ ဢေႃႈၶႃႈ ဢေႃႈၶႃႈပီႈ။ ဝႃႈတီႈသႅင်လီ ပီႈၶဝ်မႄးၸွႆး ယွၼ်ႉပိူၼ်ႈပွႆးပဵၼ်မွင်းၵွႆး ပီႈဢိူၺ်းမွင်းၵွႆး ၵေႃႉၼွႆႉယွင်ႈပျွင်ႇသၢႆ တဵၼ်းၵျွၵ်ႉဝႅၼ်ယူႇၼေႃႈ။ ၼႆႉၼႆႉ ၼွင်ႉဢိူၺ်း ႁၢင်ႈလီပဵၼ်ထၢၼ်ႇၼႆႉ တေဝႃႈပႆႇလႆႈမီး ၵေႃႉၼွႆႉၼႆႉ လုၵ်ႈၸၢႆးပိူၼ်ႈၸွမ်းလႄႈ ၸဵပ်းပႃးၶႅၼ်။ လႅၼ်ႈယူႇ လႅၼ်ႈယူႇ ယၵ်ႉတူၺ်းၼႃႈတႃၵႅမ်ၵၢင် လဵၵ်ႉၼၢင်းတဵမ်မိူၼ်ႁၢင်ႈ တေလႅပ်ႈပဵၼ်လုၵ်ႈမေး သိၵျႃးပီႈၽၼ်းၼၼ်ႉ ပုင်ႇသွမ်ႇထီး သွမ်ႇထီး။ ၼႆႉၼႆႉ လႅပ်ႈပဵၼ်ၼင်ႇၼိူဝ်သလုၼ် ၶုၼ်ၶႃႈၶႅင် ၶႅင်ပဵၼ်တွင်ႇလၢႆး မွၵ်ႇသေၵေႃႈမီးမီး။ ပီႈဢုတ်ႇလဝ်ႈ ပိူၼ်ႈႁဝ်းလႆႈႁၼ် ပိူၼ်ႈလႆႈထူပ်း ထူပ်းၵၼ်တီႈပွႆး ပီႈၸွႆႈဝႆႉၸႂ်တီႈၶေႃး သၽေႃးၶေႃႈၵႂၢမ်း ပီႈႁဝ်းလႆႈယွၼ်းတၵ်းယွၼ်းယွင်ႈဢၢမ်း တေႃႇဢိတ်းၼိုင်ႈ ယွၼ်းပိုင်ႈတၢင်းႁွင်ႈၼႆ တႄႉၵႂႃႇၼေႃႈ။ ႁဝ်းၶႃႈ လႆႈလိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းပၢၼ်ၵဝ်ႇၵၼ်ယဝ်ႉ။ ယုမ်ႇယမ်ဝႃႈ တေလႆႈႁၢၼ်ႉၸႂ်ၵၼ် တွၼ်ႈတႃႇၽူႈၵူၼ်းၵေႃႉဢၼ်သူင်ႇၵဵဝ်ႇၵႂၢမ်းပၢၼ်ၵဝ်ႇ လႄႈ လႆႈငိၼ်းထွမ်ႇၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ သိုပ်ႇၼႆႉမႃး ဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ်ၵၼ်ထႅင်ႈၵွၼ်ႇၶႃႈ။ ဢေႃႈ လႆႈၶႃႈ။ ၵူင်ႇပေႃႈမႄႈ ၵူင်ႇပေႃႈမႄႈမႃးၼၼ်ႉ ႁၵ်ႉႁဝ်းတၢၼ်ႇႁိုဝ် တႄႇမိူဝ်ႈႁဝ်း လဵင်ႉတေႃႇပေႃးယႂ်ႇမႃးတၢၼ်ႇႁိုဝ်မႃးၼၼ်ႉ ဢမ်ႇလီလႆႈလိုမ်းပႅတ်ႈၶႃႈၼႆ ႁဝ်းၶႃႈၵေႃႈ ႁဵတ်းၵႂၢမ်းမၢၵ်ႇၽၢၵ်ႇဝႆႉပၼ် မီးၼင်ႇၼႆၶႃႈဢေႃႈ။ ဝႃႈတီႈၶႃႈၼေႃႈ တီႈၶႃႈၵမ်းၼႆႉ မိုဝ်းၶႃႈၸဵပ်းၼိဝ်ႉ ယွၼ်းပဵၼ်ပၢၼ်မေႃႇ ၵွၵ်းဢႃႇႁေႃႇ ယွၼ်းပဵၼ်ၽူင်းငမ်း တၢၼ်ႇၵႂၢမ်းၶႃႈတႄႉ သမ်ႉယွၼ်းတၢင်ႇၵေႃႉ ပေႃႈလေႃးမႄႈသွင်ၸဝ်ႈမႄႈမူၼ်း ဢူင်းဢႃၵုင်ႇ ထူၼ်ႈႁႃႈ မၢတ်ႈတႃ ပေႃႈဢဵၵ်ႇမႄႈ ၵႄႇယႂ်ႇသေပိူၼ်ႈတင်းၵူၼ်း ႁူၼ်ၼႃႈၶိုၼ်ႈႁႅင်း ပေႃႈလေႃးမႄႈပႅင်း ႁပ်ႉၶမ်းလုၵ်ႈၸၢႆး ၸႃႉၸပ်းမႃး တေသၼ်ထေႇပဵၼ်ႁၢင်ႈၵူၼ်းမႃး။ ယၢမ်းၼၼ်ႉၼေႃႈ ပေႃႈၸွင်ႇလၢတ်ႈပၢၵ်ႇဝႃႈ ႁင်းႁႃမႄႈပဵၼ်ၸိူင်ႉႁိုဝ်ၵေႃႈ သူယၢၼ်ဢဝ်ၼႃႈတၵ်း ယႃႇပေယႃႇလႃႇလႃႇ။ ယင်းႁၵ်ႉၼႃႈမႃး သၽႃႇပၢင် ၵိူတ်ႇဢွၵ်ႇမႃး ယၢၼ်ၶွင်ၼႂ်းတွင်ႉထမ်း မီးႁႃႈသႅင်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ တူၺ်းလူၵူၼ်းတႄႉ တဵၼ်းၸႃႉ ၽႃႇပဵၼ်ၵူၼ်းမႃးၼႆႉ ဢမ်ႇငၢႆႈ မႄႈလႆႈတွၼ်းႁေႃႇ ပေႃးတေႃႇတေမိူဝ်းႁဝ်း လဵၵ်းႁဝ်းလႅင်း။ သႅင်ဢႃႇ လုၵ်ႈၸၢႆး တေႁူႉၵူၺ်း ၶႂ်ႈၵိၼ်ၶႂ်ႈၼွၼ်း ၶိုၵ်ႉတွၼ်းၼႃႈ ၼင်ႇႁၢင်ႈမႄႈလႃႇၽေး။ မႄႈၵၼ်ႁွမ်တွမ်ႁေႃႇ ပေႃႈၼေႃႇၶမ်း လုၵ်ႈၸၢႆးႁႂ်ႈမႃးၵေႃႈ ၸႂ်ဢုမ်ႈတၢင်း ႁွပ်ႇသေလႄႈတၢင်းတႄႉ။ ယၢမ်းမႃးၼၼ်ႉၼႃႇ ၵႄႈထူၼ်ႈၼႃႈ တွၼ်ႈၼႃႈ ၼွၼ်းမွၼ်းသဵၼ်ႈ ၸဝ်ႈမႄႈပႅင်း ႁၵ်ႉၶမ်းလုၵ်ႈၸၢႆးၼႆႉၵေႃႈ ၶႃႈမႃး ၵိၼ်ၼႃႈၶဝ်ႈၵပ်း ၸိူဝ်းတီႈဢေႃႈ တီႈဢေႃႈၼေႃႈ။ တူၺ်းလူ ပေႃးဢၼ်ၵႆႉၵွၼ်ႇ ၼွၼ်းႁႆႈ ၶႂ်ႈၵိၼ်ၼူမ်းမႃး ဝႃႈၸၼ်ၼႃႇ ယၵ်ႉယိုၼ်း ၶိုၼ်ႈယဵၼ်ၼႃႇ ၵူၼ်းၼွၼ်း ၵိုၵ်းတွၼ်းၼႃႇ ၸႂ်မႄႈသုတ်းၼႃႇလိူဝ်။ ၼိူဝ်ၽႃႈၵွပ်ႇ ၵွပ်ႇၶမ်း လုၵ်ႈၸၢႆး ယႂ်ႇယမ်ၶၼ်ၶိုၼ်ႈ ၽူႈတိုၼ်းမႄႈႁိုဝ် ၸၢင်ႈၼွၼ်း ၵေႃႈၵိုၵ်းတွၼ်းၼႃႈ ၼႃႈႁိုဝ်တၢင်ႇၶိူဝ်းလူၼ်ႉ။ ၸၢင်ႈၶိုၼ်းၶႂၢင်ၶိုၼ်းသဵင် ၽင်ၶႂ်ႈၶႂ်ႈၵဝ် ပေႃးလေႃးမႄႈႁဝ်း ဢုပ်ႇသွၼ်လၢတ်ႈၵႂၢမ်းၵူၼ်း။ တေႃႇၼႃႈသုၵ်း ၵဝ်ၵူႈယၢမ်းမႃးလၢတ်ႈၵႂၢမ်းၵေႃႈ ပႆႇပီႈ တီႈႁၵ်ႉၼႃႈၽွင် ယူႇၼႂ်းပေႃးလေႃးမႄႈတၢင်းသွင်ၼၼ်ႉၼေႃႈ ၼၼ်ႉၼေႃႈ။ ယၢမ်းမိူဝ်ႈတႆးၵွၼ်ႇ ၵွၼ်ႇၵပ်းၵၼ် ၼႂ်းဝတ်ႉၼၢဝ်ႁိူင်း ထိုင်တူဝ်ၵေႃႈပဵၼ်ယၢဝ်းယိုၼ်း ၽူႈတိုၼ်းပေႃးလေႃးၼႆႉ ဢမ်ႇပျေႃႇတူၺ်းၼႃႈပေႃးမွင်။ ဝၢင်းမႃးမိူဝ်ႈၶမ်ႈ လုၵ်ႈမႃးတႆးလႆႈယူႇၶႆႈဝၼ်းၼႃႈ ပေႃးၽတ်းၵၼ်ၼႃႈ ၵႂၢင်ႈပေႃႇၵေႃႈၵႅပ်ႈလူမ်းလႃး။ ဢေႃႈ ၼႆႉ သွၼ်ၵိၼ်မွမ်ႇမွမ်ႇ မွမ်ႇၼေႃႈ သွၼ်ၵႂႃႇဝတ်ႉတွၼ်ႈ သွၼ်မႃး သွၼ်တင်းပိင်း မႅင်ႇထႅင်ႈ လုၵ်ႈလၢင်းမႃး။ ယၢမ်းမိူဝ်ႈၶမ်ႈ လုၵ်ႈမႃးတႆး ၶႂ်ႈၵိၼ်ၵေႃႈပေႃး ဢေႃႈၼေႃႈ ဢၼ်မႄႈသွၼ်ၶဝ်ၸွၵ်းမႃး ၽွမ်ႉမႃး ၵိၼ်မွမ်ႇမႃး ၼုင်ႈႁွမ်ၼွၼ်းၼႃႇ ဢူဝ်း ၸဵဝ်းလႄႈၸဵဝ်းယင်း ၸပ်းလင်ၼၼ်ႉၼေႃႈ ဢေႃႈ ၼၼ်ႉဢေႃႈ။ ၸိူင်ႉၼၼ်ၼႃႇ ထိုင်မၼ်းတေမူႇမႃး ယႂ်ႇမႃး 5-6 ၶူပ်ႇမႃး ဢဝ်ၶဝ်ႈဢဝ်ဢၢပ်ႇမႃး ႁဵၼ်းၼႃႈဢၢပ်ႇၵျွင်း လူင်တၢင်းႁူႉပိင်ႇၺႃႇ မႃးတႃႇပေႃႈဢဵၵ်ႇမႄႈ ၵူဝ်လုၵ်ႈၸၢႆးဢွၼ်ႇ ၶီႈမႆႈၸပ်းမႃးၵႂၢင်ႈ။ ၵမ်းမႃးၼၼ်ႉ သွၼ်လိၵ်ႈလၢႆး လုၵ်ႈၸၢႆးၵေႃႈ မေႃႁူႉသေၵူႈမဵဝ်း မိူဝ်ႈလႆႈၸဵဝ်း ၸၢင်ႈမေႃမၢၵ်ႈၼႃႈၵိုမ်းတွင်း။ ၵမ်းမႃးၼႆႉ ဢူႈဢဵၵ်ႇမႄႈသွင် ၽိတ်းမွၵ်ႇ ပေႃႈဢွၵ်ႇ မႄႈဢယွႆး ႁႂ်ႈၶမ်းလုၵ်ႈၸၢႆး ၶမ်းပေႃးလႆႈႁဵတ်းၼႃႈ သၢင်ႈတၢင်ႇသေလႄႈ ႁဵတ်းၼႃႈလွင်ႈ။ ဝၢင်းမႃးၶဝ်ႈ ငိုၼ်းၼႃႈ ၶိုၼ်ႈႁဵၼ်းၼႃႈ တၢင်းပွႆး ၵွႆဢဝ်လုၵ်ႈမႃး တႆးၶႃႈၵွၼ်ႇၼႃႈ ယုၵ်ႉယေႃးယွင်ႈ ၶၢမ်ႈၶၢင်ႈ တၢၼ်ႇၼႃႈ ထပ်းၼႃႈ မူၼ်ႈၼႃႈ ဢၼ်ၼႆႉၼေႃႈ ၼႆႉမၼ်းသမ်ႉ ၵုင်ႇယႂ်ႇၼႃႇ မႃႇတႃႇ ဢၼ်ၼႆႉၼေႃႈ ထုၼ်ႇၸေႇယႂ်ႇ ၸေႇပိူၼ်ႈတၢင်း ၵုင်ႇ တေႃႇဢေႃႈ တေႃႇဢေႃႈၼေႃႈ။ ၶႃႈ လွင်ႈပေႃးၸမ်ဢွၵ်ႇဝႃႇမႃးၵူႈပီပီၼၼ်ႉၼႆၸိုင် လၢႆတီႈ ဢၼ်ပဵၼ်ၸၢဝ်းၶိူဝ်းၵႃႈယမ်ပုတ်ႉထၽႃႇသႃႇ ယဝ်ႉၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ဢၼ်ယူႇသဝ်းထၢင်ႇတၢင်းမိူင်းၸိုင်ႈထႆးၼၼ်ႉၼႆၵေႃႈ တေဢွၼ်ၵၼ်ၸတ်းႁဵတ်းပၢင်ပွႆးၼႆၶႃႈ ဢွၵ်ႇဝႃႇဢွၵ်ႇသႃၼၼ်ႉၶႃႈၼႃႇၼေႃႈ မိူၼ်ၵၼ်ၶႃႈ။ လၢၼ်သထေး ႁၢင်ႈလီလႅပ်ႈလဝ်ႈ ၶိုၵ်ႉတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇဢွမ်ႇႁၼ်ၺႃး။ လႆႈၸိုဝ်ႈတိၼ်ႇတႃႇမႃႇၼႃႉ တိတ်ႉထိ သႅင်သေဢၼ်ယႃႇၽႃႇသႃႇ ႁႂ်ႈၵႂႃႇလဵပ်ႈလဵၼ်ႈၵျွင်း ၸဝ်ႈႁဝ်းၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်း ႁၢင်ႈပေႃးၵႂ်ႈဢဝ်ယဝ်ႉ ပွၵ်ႈတဝ်ႇမႃးမတ်ႉၵုမ်ႇယဝ်ႉ ၶဵၼ်ပွၵ်ႈဝဵၼ်းၼႃႈၼႆၼၼ်ႉၼႄႇ ၼၼ်ႉၼႄႇ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်ၵတ်းၼႂ်းသတ်းလႄႈ ၵူၼ်းလူႇပျႃႇမႃႇ ၽယႃးမီးၼမ်ႉၸႂ် ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်းတိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေ လၢတ်ႈထႅင်ႈတေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉ ၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ဢပိယႃႇၵေႃႈ ပွမ်ႁႃမႃး။ ၶမ်းၸဝ်ႈႁဝ်းၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ ၸိင်ႇၸမႃႇၼၢင်း ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်းသွၼ်ၼႆၶႃႈယဝ်ႉၼေႃႈ။ ၵမ်းၼၼ်ႉ ပရိသတ်ႈတင်းလၢႆၵေႃႈ ဢွၼ်ၵၼ်တူၵ်းၸႂ်တူၵ်းၶေႃးယဝ်ႉ ဢမ်ႇၵိုင်ႇၵဝ်ၵၼ်ႉၵွမ်ႈယေႃႈၵူဝ်ယမ် ဢမ်ႇၵိုင်ႇၵဝ်ၵၼ်ႉသဝ်းၸမ်မူႇၸႃႇ ဝႆႈမႃးယူႇၸဵမ်မိူဝ်ႈဝၼ်းဢွၼ်ၼႆႉ။ ဢမ်ႇၵိုင်ႇၵဝ်ၵၼ်ႉ ၵိင်ႇယူဝ်ႇယူဝ်ႇသေ လူႇတၢၼ်းၼႆႉ သင်ၸႂ်မဵဝ်း ၶႂ်ႈၶိုၼ်းလုၵ်ႉၶိုၼ်းထွၼ် ၽွင်းတိုၵ်ႉမေႃတီႈၼႂ်းၵႄႈပၢင်တြႃးၼၼ်ႉ ၶုၼ်သိၵျႃးၸႂ်ပႃးတပႄး ၸဝ်ႈမႃးပျႃးၼႄလွင်ႈ ပေႃးပွင်ႇၸႂ်လႆႈလၼ်ႇၵၼ်ႇ။ လႆႈမႃးၽၢၼ်ႇၼဵတ်ႈၼူဢွၼ်ႇသေ ၵႂႃႇလႅၼ်ႈၵၢၼ်ၶိုၼ်ႈၶူပ်း ၸိူၵ်ႈၵွၵ်ႇၸဝ်ႈ တူၵ်းသွင်ႇတိၼ်မၼ်း။ ႁၼ်လွင်ႈလၢႆးတႄႉ မၼ်းတႄႉပဵၼ်မႄႈၵဝ်ႇယၵ်ႉၵိူင်းသႃႇသၼႃႇ ဢွၼ်ၽွမ်ႉၵၼ်လၵ်းလူင်းႁၢၼ်ႉၵျွင်းၵႂႃႇ လိၼ်ဢသူပ်းတႅၵ်ႇ ၶႃႈပွၵ်ႈဢိုၼ်ပႅတ်ႈ ၽွင်းမိူဝ်ႈႁေႃးတြႃးသွၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ပရိသတ်ႈတင်းၼမ်ၵေႃႈ ဢွၼ်ၵၼ်ၸူမ်းသိူဝ်းၶိုၼ်းယဝ်ႉ ဝၢႆးလိုၼ်းၼၼ်ႉၶိုၼ်း ၵိင်ႇယူဝ်ႇယူဝ်ႇသေၼႃႇ တွၼ်းပူၼ်ႉသေမိူဝ်ႈဝၼ်းဢွၼ်ၼႆႉ။ ဢေႃႈ ဢၵျွင်းဝႃႈ ပဵၼ်မႄႈၵိၼ်ၸၢင်ႈ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း၊ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း။ တူၺ်းဢဝ်ၸိင်ႇၸႃႉမႃႇၼႃႉၼႃႉ ႁၢင်ႈၽၢင်လပ်းပႃႇသုတ်းမၼ်း ပၢၼ်ယွႆႈၽၢင်သွႆလပ်းၼႃႇ ႁႃၵိုင်ႇၼိူင်းတႅၵ်ႇတူႉ ဢမ်ႇလႆႈပေႃးၶွႆႈၸူးမၢၼ်ႇ ပၢၼ်ၽူႈယိင်းလဝ်ႈ။ ပၢၼ်ၵၢပ်ႈႁဝ်းမိူဝ်ႈလဵဝ်ၼႆႉၼႆႉၵေႃႈ တွင်းမၼ်းၵိုမ်းဝႆႉ လိုမ်းဢမ်ႇသၢင်ႇတေႃႇ ၵူဝ်လႆႈၽိတ်းသဵၼ်ႈတၢင်း ပျေႃႇတၢႆၶွႆႈဝႆႉယဵၼ် ပၢၼ်ၸဝ်ႈႁဝ်းတႄႉ တိုၼ်းဢွင်ႇတေႃႇမူႇပႃး ၽူႈယိင်းၶဵၼ်ၼႆၶႃႈဢေႃႈၼေႃႈ။ ပၢတ်ႈလၢတ်ႈလွင်ႈ သတ်ႉၸၵႃႉ ပလပိုၵ်ႉ လိူၵ်ႈလၢတ်ႈၵႂၢမ်းၶႄႉ ၶႂ်ႈပေႉၶႂ်ႈဢွင်ႇ ဢမ်ႇပွင်ႇလွင်ႈတၢင်းႁူႉမၢၼ်ႇမႅၼ်ႈ လႅၼ်ႈလၢတ်ႈလူပ်းသႂ်ႇၸႂ်မိူၵ်ႈႁဵတ်းပဵၼ်။ ၶၢဝ်းယၢမ်းၸမ်မူတ်းၸမ်သဵင်ႈၶႃႈ တေယွၼ်းၽၢတ်ႇယၢၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇၶႃႈ။ ၸူဝ်ႈၵႃႈတေၽၢတ်ႇယၢၼ်ၵၼ်မိူဝ်ႈၼႆႉ လႆႈဢဝ်ၽဵင်းၵႂၢမ်း ၵပ်းထုၵ်ႇၶႃႈ ၶေႃႈၵႂၢမ်းၵပ်းထုၵ်ႇ ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ်ၶႃႈ။ လုၵ်ႈဢွၼ်ႇႁၵ်ႉတၢင်းၵိၼ် ၼၢႆးသိၼ်ႁၵ်ႉတၢင်းလူႇ ပူႇသိၼ်ႁၵ်ႉတၢင်းၼွၼ်း လုၵ်ႈဢွၼ်ႇႁၼ်ၼမ်ႉၶႂ်ႈယဵဝ်ႈ ၵူၼ်းထဝ်ႈႁၼ်ပႃႇႁဵဝ်ႈၵူဝ်တၢႆ။ ဢၼ်ၼႆႉဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ်ၶႃႈ။ ၸႂ်ႈလႄႈၶႃႈ လွင်ႈတၢင်းၵိၼ်တၢင်းယႅမ်ႉၼၼ်ႉ ၵမ်ႈၼမ်ၼမ် လုၵ်ႈဢွၼ်ႇတေဢွၼ်ၵၼ်ႁိမ်ၵၼ်ၵိၼ်ၼႆၶႃႈ။ ၽွင်းၶႂ်ႈၵိၼ်ၶႂ်ႈၼွၼ်းၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇၼၢႆးသိၼ်ပူႇသိၼ်ၶဝ်ၼၼ်ႉၼႆၵေႃႈ တေဢွၼ်ၵၼ်သူင်ႁဵတ်းၵၢၼ်တၢင်းလီၵုသူဝ်ႇၵၼ်ၼႆၼၼ်ႉၶႃႈ။ ယွၼ်ႉၼၼ် ၵူႈလွင်ႈၵူႈဢၼ် သင်ဝႃႈႁဝ်းၶႃႈ ၶၢမ်ႈပူၼ်ႉလွတ်ႈလႆႈၼႆၸိုင် မၼ်းၵေႃႈလီ ၵူၺ်းၵႃႈ မၢင်လွင်ႈမႃး တွၼ်ႈတႃႇတေဝႃႈ လွင်ႈတၢင်းတၢႆဢၼ်ဝႃႈၼၼ်ႉ ၽႂ်မၼ်းတိုၼ်းတေဢမ်ႇလွတ်ႈလႆႈ။ ယူႇတီႈဝႃႈႁဝ်းၶႃႈ ဝၼ်းမိူဝ်ႈၽုၵ်ႈလႄႈ ၸၢတ်ႈတေမႃး ဢၼ်ဝႃႈၼၼ်ႉ တေမီးမိူဝ်ႈလႂ်ၼၼ်ႉၵူၺ်းၼႆၼၼ်ႉၶႃႈ။ ၽၢၵ်ႇဝႆႉပၼ်ပေႃႈမႄႈပီႈၼွင်ႉၶဝ်သေ ဝၼ်းမိူဝ်ႈၼႆႉၶႃႈ မေႃၶၢဝ်ၼူၼ်း ၽၢတ်ႇယၢၼ်မိူဝ်းၵွၼ်ႇ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ รัฐบาลโดยสำนักงานปลัดสำนักนายกรัฐมนตรี ร่วมกับวัดสุทัศน์เทพวราราม จัดพิธีเจริญพระพุทธมนต์ ทำบุญตักบาตร และพิธีวางพุ่มดอกไม้ถวายราชสักการะ ในวันเสาร์ที่ 20 กันยายนนี้ ณ วัดสุทัศน์เทพวราราม พร้อมกิจกรรมเฉลิมพระเกียรติ ระหว่างวันที่ 20 ถึง 27 กันยายน เพื่อร่วมเทิดพระเกียรติและน้อมรำลึกในพระมหากรุณาธิคุณ พระบาทสมเด็จพระเจ้าอยู่หัวทรงน้อมนำหลักธรรมอันประเสริฐ กลั่นกรองเป็นหนังสือคู่มือชีวิต พร้อมภาพวาดฝีพระหัตถ์สี่เล่ม ได้แก่หลักการชาวพุทธ อริยสัจจภาวนา หลักปฏิบัติเพื่อความพ้นทุกข์ และแนวทางปฏิบัติธรรมนาวาวัง พระราชทานเป็นธรรมทาน เพื่อทำนุบำรุงส่งเสริมพระพุทธศาสนา และเป็นเครื่องชี้ทางสว่างแห่งปัญญาให้แก่ประชาชน ผู้ที่สนใจสามารถดาวน์โหลดอ่านได้ที่ thammanava.net ว้าย โดนแฮ็ก ข้อมูลรั่ว ลิงก์ปลอม ไม่อยากโดนหลอกแบบนี้ ต้องฉีดวัคซีนป้องกันภัยไซเบอร์ ด้วยการไม่คลิกลิงก์หรือดาวน์โหลดไฟล์จากแหล่งที่ไม่รู้จัก ไม่แชร์ข้อมูลส่วนตัว ไม่ซื้อสินค้าออนไลน์บนแพลตฟอร์มที่ไม่น่าเชื่อถือ ใช้รหัสผ่านที่คาดเดายาก ติดตั้งโปรแกรมป้องกันไวรัส ที่สำคัญต้องหมั่นอัปเดตและบอกต่อความรู้เกี่ยวกับกลลวงมิจฉาชีพอยู่เสมอ มาร่วมสร้างภูมิคุ้มกันจากมิจฉาชีพออนไลน์